မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်လွင်ႈၵႂၢမ်းၵပ်းထုၵ်ႇ ဢၼ်ၽူႈမီးတၢင်းႁူႉၶဝ်ၸဝ်ႈ တႅမ်ႈဝႆႉမိူဝ်ႈၵွၼ်ႇမိူဝ်ႈမုၼ်း။ ၽႂ်လႂ်ပဵၼ်ၵူၼ်းတႅမ်ႈမၼ်း မိူဝ်ႈဢွၼ်တၢင်း ပွၵ်ႈထီႉၼိုင်ႈၼႆႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ၶႃႈႁဝ်းၵေႃႈ ဢၢၼ်ႇၺႃးၼႂ်းပပ်ႉလိၵ်ႈ ၵေႃႈမၼ်းၶႅမ်ႉလႄႈ ဢဝ်မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် မၼ်းၶႅမ်ႉၶႃႈ။ ပေႃးဝႃႈသူၸဝ်ႈတွင်း ဢဝ်ၵႂႃႇသွၼ်လုၵ်ႈသွၼ်လၢၼ် ပေႃးၼႆတႄႉ ပဵၼ်ၽွၼ်းလီၶႃႈ။ ၼႃႇ ႁဝ်းၶႃႈတေဢၢၼ်ႇၼႄသူၸဝ်ႈၼႃႇ ဢၢၼ်ႇထွမ်ႇၸွမ်းၵၼ်ၶႃႈ။ ၵ ၼႃႇ တႄႇတီႈ ၵ ၵ တေႃႇထိုင် ဢ ၼႆႉ မီးၵူႈတူဝ်ၶႃႈ။ မိူဝ်ႈၼႆႉ ႁဝ်းတႄႇတီႈ ၵ ၵွၼ်ႇ။ ၵ ၵ ၶၢႆ ၶၢႆ ငိုၼ်းႁၢႆၵွပ်ႈဢမ်ႇၼပ်ႉ ၼႆၶႃႈ။ ၵ ၵ ၶၢႆ ၶၢႆ ငိုၼ်းႁၢႆၵွပ်ႈဢမ်ႇၼပ်ႉ ၼႃႇ။ ပေႃးႁဝ်းၵႃႉၶၢႆ ပေႃးႁဝ်းဢမ်ႇၼပ်ႉၼႆ ငိုၼ်းႁဝ်းၵေႃႈႁၢႆၵႂႃႇၼႂ်းၵႄႈၼႃႇ။ ၵ ၵႅမ် ၵျွင်း တွင်း တွင်း ႁွမ်ၶဝ်ႈႁႅင်ႈ။ ၵ ၵႅမ် ၵျွင်း တွင်း တွင်း ႁွမ်ၶဝ်ႈႁႅင်ႈ။ ၵူၼ်းမၢင်ၵေႃႉၼႆႉ ၼုင်ႈသင်ႇၵၢၼ်းႁေၵေႃႈ ယူႇၵျွင်းၼႃႇ၊ ၵဵပ်းငိုၼ်းၸူႉငိုၼ်း ၵဵပ်းငိုၼ်းၸူႉငိုၼ်း ပိူၼ်ႈဝႃႈ ယူႇၵျွင်းႁွမ်ၶဝ်ႈႁႅင်ႈ။ ၼႂ်းၼႆႉတႄႉ ပိူၼ်ႈဝႃႈ ၵ ၵႅမ် ၵျွင်း ၼႃႇ တွင်း တွင်း ႁွမ်ၶဝ်ႈႁႅင်ႈ။ ဝႃႈယူႇၵျွင်းၼႆႉ ဢမ်ႇလႆႈသိုဝ်ႉၵိၼ်ႁႃႉၼႃႇ ပိူၼ်ႈလဵင်ႉၵူႈမဵဝ်းၼႃႇ။ ၵႃႉၵႃႉၶၢႆၶၢႆ ၵဵပ်းငိုၼ်းသႂ်ႇထူင်ၼႃႇ ပိူၼ်ႈႁွင်ႉဝႃႈ ၵႃႉၵႅမ်ၵျွင်း တွင်းတွင်း ႁွမ်ၶဝ်ႈႁႅင်ႈၼႃႇ ပိူၼ်ႈဝႃႈၸိူင်ႉၼၼ်။ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ။ ၵူၼ်းၵႃႉၼႆႉ ၵိူဝ်းမျၢတ်ႈၵူႈၵေႃႉ ပေႃးဢမ်ႇမျၢတ်ႈၵေႃႈ ဢမ်ႇၶၢႆၼႃႇ။ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ။ ပေႃးၼွၼ်းၵေႃႈ ႁႂ်ႈဢုၼ်ႇၼႃႇ ဢုၼ်ႇတူဝ်ဢုၼ်ႇၸႂ်ၼႃႇ။ ပေႃးဢမ်ႇဢုၼ်ႇၼႆ ဢမ်ႇၼွၼ်း၊ ၼွၼ်းၵေႃႈ ဢမ်ႇၵျေႃႇလႄႈ ပေႃးဢမ်ႇဢုၼ်ႇၼေႃႈ။ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ။ ၵႃႉၵိူဝ်းလႆႈ ၶႆႈၵိူဝ်းၶိုတ်း ပိုတ်းၵိူဝ်းတိူဝ်ႉ ၼႃႇ။ ၵႃႉၵိူဝ်းလႆႈၼႃႇ ၵိူဝ်းလႆႈမျၢတ်ႈၼႃႇ ၵႃႉၵိူဝ်းလႆႈ ၶႆႈၵိူဝ်းၶိုတ်းၼႃႇ။ ပေႃးၶႆႈၸွမ်းႁွႆးၼႆႉ ပေႃးႁဝ်းၵႂႃႇၶႆႈ ၶႆႈၸွမ်းႁွႆးၵေႃႈ ႁႂ်ႈၶိုတ်းမၼ်းၼၼ်ႉၼႃႇ ၶႆႈႁႂ်ႈၶိုတ်း ပိုတ်းႁႂ်ႈတိူဝ်ႉ။ ၵႃႉၵိူဝ်းလႆႈ ၶႆႈႁႂ်ႈၶိုတ်း ပိုတ်းႁႂ်ႈတိူဝ်ႉ။ ၵႂၢမ်းၵူၼ်းထုၵ်ႇပွၵ်ႈ သွၼ်ဝႆႉၼႂ်းၶႅမ်ႉၼႃႇ။ ပေႃးၵႃႉၵေႃႈ ႁႂ်ႈမီးလႆႈဢမျၢတ်ႈမၼ်းၼႃႇ၊ ပေႃးၵႃႉၶၢႆ ႁႂ်ႈလႆႈဢမျၢတ်ႈၼႃႇ။ ပေႃးၶႆႈၸွမ်းႁွႆးၵေႃႈ ႁႂ်ႈၶိုတ်းမၼ်းၼႃႇ၊ ႁႂ်ႈၶိုတ်းတၼ်းမၼ်းၼႃႇ။ ပေႃးပိုတ်းၵေႃႈ ႁႂ်ႈတိူဝ်ႉမၼ်းၼႃႇ၊ ႁႂ်ႈပိုတ်းတိူဝ်ႉမၼ်းၼႃႇ။ ၵႃႉၵိူဝ်းလႆႈ ၶႆႈၵိူဝ်းၶိုတ်း ပိုတ်းၵိူဝ်းတိူဝ်ႉၼႃႇ ပိူၼ်ႈဝႃႈၸိူင်ႉၼၼ်။ ၵႃႉၶိုၼ်ႈၵႃႉလွင်ႈ ငိုၼ်းယေးႁွင်ႈ ၵိုတ်းသၢမ်ပေႇ။ ၵႃႉၶိုၼ်ႈၵႃႉလွင်ႈ ငိုၼ်းယေးႁွင်ႈ ၵိုတ်းသၢမ်ပေႇ ၼႃႇ။ ၵႃႉၶိုၼ်ႈၵႃႉလွင်ႈ ငိုၼ်းယေးႁွင်ႈ ၵိုတ်းသၢမ်ပေႇ။ ၵူၼ်းၵမ်ႈၽွင်ႈၼႆႉ ၵႃႉ ပေႃးဢမ်ႇၼပ်ႉၼႆၼႃႇ ၼပ်ႉသိုဝ်ႉဢမ်ႇၼပ်ႉၶၢႆ ဢလၢင်းႁၢႆၵႂႃႇသဵင်ႈ ပိူၼ်ႈဝႃႈၼၼ်။ ၵူၼ်းၵႃႉၼႆႉ ပေႃးဢမ်ႇၼပ်ႉၼႆ သိုဝ်ႉမႃးၵႃႈ ပေႃးမႃးၶၢႆ ဢမ်ႇၼႅတ်ႈၶၢႆၼႆ ဢလၢင်းႁၢႆမူတ်း ပေႃးဢမ်ႇမေႃၼပ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵႃႉၵူၼ်းၶၢႆၼႆႉ လူဝ်ႇၼပ်ႉ ၼပ်ႉသေသိုဝ်ႉ ၼပ်ႉသေၶၢႆ သိုဝ်ႉၵႃႈႁိုဝ် လႄႈၶၢႆႁႂ်ႈလႆႈဢမျၢတ်ႈၼႃႇ။ ယေးႁွင်ႈ ဢၼ်ဝႃႈၼၼ်ႉ ယေးႁွင်ႈၼႆႉ သွင်ပျႃးၶၢႆးၼႃႇ။ ၵူၼ်းၵူႈပွၵ်ႈ ပိူၼ်ႈဝႃႈ ၼိုင်ႈႁွင်ႈၼႆႉ သွင်ပျႃးၶၢႆးၼႃႇ။ 100 ၼႆႉ သမ်ႉပႅတ်ႇပျႃးၼႃႇ။ 1000 ၼႆႉ သမ်ႉ 8000 ၼႃႇ။ ၼိုင်ႈတွင်ႇၼႆႉ သမ်ႉသီႇပျႃးၼႃႇ။ ႁႃႈတွင်ႇၼႆႉ သမ်ႉ 20 ပျႃးၼၼ်ႉၼႃႇၼေႃႈ။ ၵူၼ်းၵူႈပွၵ်ႈၼႆႉ ပေႃးသွင်ၸွႆႉၼႆႉ ၶဝ်ႁွင်ႉၵူမ်းၼႆႉၼႃႇၼေႃႈ။ ၵႂၢမ်းၵူၼ်းၵူႈပွၵ်ႈၼႆႉၼႃႇ။ ၵႃႉၸဵဝ်းပွၵ်ႈ ၵၢမ်ႇမျွၵ်ႈပၼ် ၼႆဝႃႈ။ ပေႃးၵႂႃႇၶၢႆ ၵႂႃႇၵႃႉၵႂႃႇၶၢႆႁေ ၸဵဝ်းမႃးႁိူၼ်းၼႆႉ လႆႈငိုၼ်းမႃးၼမ်ၼႃႇ။ ပေႃးဝႃႈ ၵုသူဝ်ႇၵၢမ်ႇဢမ်ႇလီ လၢပ်ႈဢမ်ႇလီ ပိူၼ်ႈဝႃႈ ၵႃႉၸဵဝ်းပွၵ်ႈ ၵၢမ်ႇမျွၵ်ႈပၼ် ပိူၼ်ႈဝႃႈၼၼ်ၼႃႇၼႃႇ။ ပေႃးၵၢမ်ႇလီၵေႃႈ ၸဵဝ်းမႃးႁိူၼ်းၶိုၼ်းၼႃႇ။ ၵႃႉၸဵဝ်းမႃး ၺႃးၵၢမ်ႇသုၼ်ႇမုၼ်လီၼႃႇ။ ၵႃႉၸဵဝ်းမႃး ၺႃးၵၢမ်ႇသုၼ်ႇမုၼ်လီၼႃႇ။ ပေႃးၵႃႉႁေလႄႈ ၸဵဝ်းမႃးႁိူၼ်းၼႆႉ ပေႃးၵႂႃႇၵႃႉၼႆႉ ဢမ်ႇႁိုင် လႆႈမႃးႁိူၼ်း ၸဵဝ်းမႃးႁိူၼ်းၼႃႇ ၼႃႇ လႆႈငိုၼ်းမႃးႁိူၼ်းၼႃႇ ပိူၼ်ႈႁွင်ႉၵူၼ်းသုၼ်ႇလီဝႃႈ လၢပ်ႈလီသုၼ်ႇလီၼႃႇ။ ၵႃႉၸဵဝ်းမီးၵႂၢမ်းပီးၼႃႇ ၼႃႇ ပီႈၼွင်ႉၶဝ်တွင်းႁူႉၼႆႉ ၵႃႉၸဵဝ်းမီးၵႂၢမ်းပီးၼႃႇ ၼႃႇ။ ၵူၼ်းမီးၵႂၢမ်းပီးတၢၼ်ႇလွႆၼႃႇ။ ၵူၼ်းမီးၼႆႉ ပေႃးၶဝ်မီးၼႆႉ လၢတ်ႈၵႂၢမ်းၵီႈၵေႇ မႃႇၼႃႉယႂ်ႇ ႁူဝ်ၸႂ်ၽႅၼ်သုင် လၢတ်ႈၵႂၢမ်းဢမ်ႇဢႃးၼႃႇၽႂ် ၼၼ်ႉၼႃႇ ပိူၼ်ႈႁွင်ႉ ၵႃႉၸဵဝ်းမီး လၢတ်ႈၵႂၢမ်းပီးယႂ်ႇ လၢတ်ႈၵႂၢမ်းယႂ်ႇၵႂၢမ်းလူင် ဢမ်ႇဢႃးၼႃႇၽႂ်ၼႃႇ။ ၵူၼ်းမီးၼႆႉ ၶဝ်ၵီႈၵေႇ ၶဝ်ဢမ်ႇဢႃးၼႃႇၽႂ်။ ၶဝ်ၶႂ်ႈလၢတ်ႈသင် ၶဝ်လၢတ်ႈၵူႈမဵဝ်း၊ ၶဝ်ၶႂ်ႈႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်းၼႃႇ ၵူၼ်းမီးၼႆႉ။ ၵူၼ်းမီးၵႂၢမ်းပီးတၢၼ်ႇလွႆၼႃႇ။ ၵူၼ်းၽၢၼ် ၵႂၢမ်းဝၢၼ်တၢၼ်ႇၼမ်ႉဢွႆႈၼႆႉ ပိူၼ်ႈဝႃႈၼၼ်။ ၵႃႉၸဵဝ်းမိူဝ်းလႆႈသိူဝ်းၸႂ်ၼႃႇ။ ၵႃႉၸဵဝ်းယဝ်ႉ ၶဝ်ႈၸဵဝ်းသုၵ်း။ ၵႃႉၸဵဝ်းလႆႈ ဢမ်ႇမႆႈၸႂ်။ ၵႃႉၸဵဝ်းဝၢႆႇ ၽၢႆႇၸၢၵ်ႈမၢၼ်။ ၵႃႉသုမ်းတိုၼ်း ၶႅၼ်းသေဢိုၼ်းယူႇဝၢၼ်ႈ။ ဢၼ်ၼႆႉၶႅမ်ႉဢိူဝ်ႈ။ ၵႃႉသုမ်းတိုၼ်း ၶႅၼ်းသေဢိုၼ်းယူႇဝၢၼ်ႈ။ ပေႃးၵႂႃႇၵႃႉၼႆႉ လၵ်းလႅမ်ၼႃႇ၊ မျၢတ်ႈၵေႃႈယဝ်ႉ သုမ်းၵေႃႈယဝ်ႉ ၵႂႃႇၵႃႉတိၵ်းတိၵ်းဢႃႉ၊ သုမ်းၵေႃႈၵႂႃႇ မျၢတ်ႈၵေႃႈၵႂႃႇ မၼ်းလၵ်းလႅမ်။ ပေႃးဢိုၼ်းယူႇဝၢၼ်ႈၼႆတႄႉ မၼ်းဢမ်ႇလႆႈလွင်ႈၼႃႇ။ ၵၢင်ၼႂ်ၸဝ်ႉၵေႃႈယူႇဝၢၼ်ႈ ၵၢင်ၶမ်ႈၵေႃႈယူႇဝၢၼ်ႈၼႆႉ တၢင်းလႂ်ၵေႃႈဢမ်ႇၵႂႃႇ၊ ပိူၼ်ႈႁွင်ႉဝႃႈ ဢိုၼ်းယူႇဝၢၼ်ႈ။ ၵႃႉသုမ်းပိူၼ်ႈၼႃႈတူႇ ၵႃႉမျၢတ်ႈၵူၼ်းၶႂ်ႈယူႇၸမ် ၼႆဝႃႈ။ ဢၼ်ၼႆႉၵေႃႈၶႅမ်ႉ။ ၵႃႉတွင်ႉတၼ် ၶၢႆပၼ်ပိူၼ်ႈၵႃႈႁိုဝ်ၵေႃႈလႆႈၼႃႇ။ တီႈပွင်ႇဝႃႈ ၵူၼ်းၵႃႉတွင်ႉတၼ်ၼႆႉ မိူၼ်ၸိူင်ႉၵူၼ်းမၢင်ၵေႃႉၼႆႉ ၵေႃႈဢဝ်သင်ႇၵၢၼ်းဝႆႉႁႂ်ႈယူႇၵျွင်း၊ ၶဝ်ႈၵေႃႈဢမ်ႇလႆႈသိုဝ်ႉ ၽၵ်းၵေႃႈဢမ်ႇလႆႈသိုဝ်ႉ ပိူၼ်ႈလဵင်ႉမၼ်းၼႃႇ၊ မၼ်းႁဵတ်းတၢင်းၵႃႉ ၶႂ်ႈၵႃႉၵေႃႈၵႃႉ ပိူၼ်ႈၶၢႆ 500 မၼ်းၶၢႆ 400 ၼႆႉ ပေႃးဝႃႈမၼ်းဢမ်ႇလႆႈသိုဝ်ႉၶဝ်ႈ ဢမ်ႇလႆႈသိုဝ်ႉၽၵ်းၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉ ၵူၼ်းၵႃႉတွင်ႉတၼ်ၼၼ်ႉၼႃႇ။ ၵူၼ်းၵႃႉတွင်ႉတၼ် ပၼ်လၢႆပိူၼ်ႈၵေႃႈလႆႈ။ ၵူၼ်းၵႃႉထၢင်ႇႁိုင် ၵိုတ်းမိူင်းယူႇမိူင်းပိူၼ်ႈ ဢၼ်ၼႆႉတႄႉ ဢမ်ႇၶႅမ်ႉ။ ပေႃးၵႂႃႇၵႃႉထၢင်ႇႁိုင် ၵိုတ်းမိူင်းယူႇမိူင်းပိူၼ်ႈၼႆႉ မၼ်းၼၢၼ်းလူၺ်းၼႃႇ ၼၢၼ်းမၢၵ်ႈမီးၼႃႇၼေႃႈ။ ပေႃးၵႃႉၼႆႉ ၸဵဝ်းၵႂႃႇၸဵဝ်းမႃးၼႆႉ မၢၵ်ႈမီး။ ၵူၼ်းၵႃႉမီးသုၼ်ႇ ဢဝ်ၵုၼ်ႇၵႂႃႇၶၢႆၼႂ်းပွႆးၼေႃႈ။ ၵူၼ်းၵႃႉၼႆႉ ပေႃးၶႂ်ႈမီးသုၼ်ႇၼႆႉ ပေႃးမီးပွႆးၵႃႈလႂ်ၵေႃႈ ဢဝ်ၵုၼ်ႇၵႂႃႇၶၢႆ။ ၵုၼ်ႇၼႆႉ ပိူၼ်ႈႁွင်ႉၶူဝ်းၼၼ်ႉၼႃႇၼေႃႈ၊ ၶူဝ်း ဢဝ်ၶူဝ်းၵႂႃႇၶၢႆၼႂ်းပွႆး။ ၵႃႉမျၢတ်ႈၸိုဝ်ႈႁူင်ၼႃႇ၊ ၵႃႉမျၢတ်ႈၸိုဝ်ႈႁူင် ယႃႇၸၢႆႇလူင်ယွင်ႈၶိုၼ်ႈ။ ၵႃႉမျၢတ်ႈၸိုဝ်ႈႁူင် ယႃႇၸၢႆႇလူင်ယွင်ႈၶိုၼ်ႈ။ ပေႃးၸၢႆႇလူင်ႁေ ယွင်ႈၶိုၼ်ႈၼႆၵေႃႈ မျၢတ်ႈၵႃႈႁိုဝ်ၵေႃႈ သဵင်ႈဢႃႉၼေႃႈ။ ၵႃႉမျၢတ်ႈယႃႇၸူမ်း ၵႃႉသုမ်းယႃႇၶၢၼ်ႉ။ ၵႃႉမျၢတ်ႈၵေႃႈ ယႃႇပေၸူမ်း၊ ၵႃႉသုမ်းၵေႃႈ ယႃႇပေလၢပ်ႇၼေႃႈ။ ၵူၼ်းၵႃႉမျၢတ်ႈဢေႇ ၶႅၼ်းသေ လႄႇၸၢႆႇလူင်။ ၵူၼ်းၵႃႉၼႆႉ မျၢတ်ႈဢိတ်းမျၢတ်ႈဢွတ်းၵေႃႈ ၵႅဝ်ႈၼႃႇ၊ မၼ်းမျၢတ်ႈယူႇလူး။ ၵူၼ်းၵႃႉမျၢတ်ႈဢေႇ ၶႅၼ်းသေ ယူႇသေ ၸၢႆႇလူင်။ ၵူၼ်းၸႂ်လူင်တႄႉ မၼ်းလႆႈဢဝ်ၸႂ်လူင်။ ၵႃႉယေႈၵၢတ်ႇ ၵိၼ်ယေႈလိူၼ် ႁဵတ်းပွႆးလူင်မိူၼ်ပိူၼ်ႈ၊ ၵႃႉယေႈပွၵ်ႈ ၵိၼ်ယေႈဝၼ်း ဢမ်ႇတၼ်းမီးမိူဝ်ႈလိုဝ်ႈ၊ ၵႃႉယေႈလၢႆး ၵိၼ်တေႃႇၸူဝ်ႈ ႁိူၼ်းဢုတ်ႇတူဝ်ႈတဵမ်မိူင်း၊ ၵႃႉယေႈလိူၼ် ၵိၼ်ယေႈၵၢတ်ႇ မၢတ်ႇၼီႈသမ်ႉပေႃးတဵမ် ၼႃႈ။ ၵႃႉယေႈလိူၼ် ၵိၼ်ယေႈၵၢတ်ႇ မၢတ်ႇၼီႈပိူၼ်ႈပေႃးတဵမ်။ 1 လိူၼ်ၵႃႉၼိုင်ႈပွၵ်ႈၵူၺ်းၼႃႈၼေႃႈ၊ ထုၵ်ႇၼီႈပိူၼ်ႈၼႃႈၼႃႈ။ ၵႃႉယေႈလိူၼ် ၵိၼ်ယေႈပီ ဢမ်ႇလူဝ်ႇၶီၸႂ်ၵွပ်ႈ၊ ၵႃႉယေႈလိူၼ် ၵိၼ်ယေႈလိူၼ် ဝၢႆးလိုၼ်းမႃး ဢမ်ႇမိူၼ်ပိူၼ်ႈ။ ပေႃးလိူၼ်ၵႃႉ လိူၼ်သမ်ႉယူႇလၢႆ လိူၼ်ၵႃႉသမ်ႉလိူၼ်ယူႇလၢႆၼႆတႄႉ ဝၢႆးလိုၼ်းမႃး ဢမ်ႇမိူၼ်ပိူၼ်ႈဢႃႈၼႃႈ။ ပေႃးၵႃႉၼႆ လူဝ်ႇၵႃႉၵူႈလိူၼ်ဢႃႈၼႃႈ။ ၵႃႉယေႈဝၼ်း ၵိၼ်ယေႈၶူပ်ႇ ၵႃႈပေႉတူပ်ႇဢမ်ႇမူတ်း၊ ၵႃႉယေႈဝၼ်း ၵိၼ်ယေႈလိူၼ် ၼွၼ်းဢိူၼ်လိူၼ်ယူႇၵေႃႈလႆႈ၊ ၵႃႉယေႈဝၼ်း ၵိၼ်ယေႈဝၼ်း ႁဵတ်းသင်ဢမ်ႇတၼ်းပိူၼ်ႈ၊ ၵႃႉယေႈဝူင်ႈ ၵိၼ်ယေႈလိူၼ် ႁဵတ်းႁိူၼ်းလူင်မိူၼ်ပိူၼ်ႈ၊ ၵႃႉယွၵ်းယွၵ်း ၵႃႉယွင်ႇယွင်ႇ ငိုၼ်း 100 တဵမ်တွင်ႇလွႆးလွႆး၊ ၵႃႉယွၵ်းယွၵ်း ၵႃႉယွင်ႇယွင်ႇ ငိုၼ်း 100 တဵမ်တွင်ႇလွႆးလွႆးၼႃႈ၊ ၵႃႉယွၵ်းယွၵ်း ၵႃႉယွင်ႇယွင်ႇ ငိုၼ်း 100 တဵမ်တွင်ႇလွႆးလွႆးၼႆၼႆႉ ၵႂၢမ်းၵူၼ်းၵူႈပွၵ်ႈ။ 100 ၼႆႉ 8 ပျႃးၼႃႈ၊ တွင်ႇၼိုင်ႈၼႆႉ 4 ပျႃးၼႃႈ။ ပေႃးၵႃႉယွၵ်းယွၵ်း ၵႃႉယွင်ႇယွင်ႇ မီးငိုၼ်း 100 ၵိုတ်းတွင်ႇၵေႃႈ သုမ်းပႅတ်ႈၶိုင်ႈဢႃႈၼေႃႈ။ ၼိုင်ႈတွင်ႇၼႆႉ မီး 4 ပျႃးၵူၺ်း၊ 100 ၸမ်ႉ မီး 8 ပျႃးၼေႃႈ။ ၵႃႉလၢႆလၢႆဝႃႈၵႃႉ ငိုၼ်းၵဝ်ႇၶျႃႉလုမ်းလုမ်း၊ ၵႃႉဢေႇၸၢင်ႈၶေးႁူင် ၵႃႉလူင်ၸၢင်ႈၶေးသုမ်း၊ ၵႃႉဢမ်ႇသုၼ်ႇ ၼွၼ်းဢမ်ႇလပ်း၊ ၵႃႉဢမ်ႇသုၼ်ႇ ၵုၼ်ႇၶမ် ငိုၼ်းမူတ်း၊ ၵႃႉဢမ်ႇသွၼ်ႇ ဢမ်ႇၼပ်ႉ ၵုၼ်ႇၶပ်ႉ ငိုၼ်းၵေႃႈမူတ်း၊ ၵႃႉဢမ်ႇမၢၼ် ၵၢၼ်ဢမ်ႇပဵၼ်၊ ၵႃႉဢမ်ႇမျၢတ်ႈ ၸူးမေႃ လေႃႇဢဝ်ငိုၼ်းပေႃးသဵင်ႈၼႃႈ။ ၵူၼ်းၵႃႉၼႆႉ လူဝ်ႇလႆႈမီးသတိပိင်ႇၺႃႇၼႃႈ၊ လူဝ်ႇလႆႈမီးသတိပိင်ႇၺႃႇ။ ပေႃးမီးသတိၼႆ မၼ်းသုမ်း။ ၵူၼ်းမၢင်ၵေႃႉၼႆႉ ပေႃးမီးၶူဝ်းၶၢႆၼႆႉ ၶႂ်ႈႁႂ်ႈလႆႈၶၢႆၼႃႇ ၼႅတ်ႈၶၢႆၼႃႇ။ ပေႃးၼႅတ်ႈၶၢႆၵေႃႈ မၼ်းၵေႃႈဢမ်ႇလႆႈဢမျၢတ်ႈမၼ်း။ မၼ်းလူဝ်ႇ ပေႃးမီးၶူဝ်းၵေႃႈ ဝႆႉၸႂ်ယဵၼ်ယဵၼ် မီးသတိၼႃႇ ထွမ်ႇၶၢဝ်ႇထွမ်ႇငၢဝ်း ၶၢႆလွႆးလွႆး ႁဝ်းတေလႆႈဢမျၢတ်ႈၼမ်။ ၵႃႉဢမ်ႇယဝ်ႉ ၶဝ်ႈဢမ်ႇသုၵ်း၊ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉ၊ ၽူႈလၵ်ႉ ဢမ်ႇလီပၼ်ပႂ်ႉႁိူၼ်းၼႃႇ။ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉ၊ ၽူႈလၵ်ႉ ဢမ်ႇလီပၼ်ပႂ်ႉႁိူၼ်း။ ၽူႈလၵ်ႉၼႆႉ ပေႃးပၼ်ပႂ်ႉႁိူၼ်းၼႆ လၵ်ႉၶူဝ်းႁဝ်း။ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉၼႃႇ ပုင်းႁၵ်ႉ။ ၵူၼ်းၵူႈပွၵ်ႈၼႆႉ ပဵၼ်ႁဵတ်းႁၵ်ႉၼႃႇ။ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉ၊ ၵူၼ်းၸၢင်ႈလၵ်ႉ ဢမ်ႇလီယူႇႁိူၼ်း ဢမ်ႇလီပၼ်ယူႇႁိူၼ်း။ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉ၊ ၵူၼ်းႁႃလၵ်ႉ ၵူၼ်းၸၢင်ႈလၵ်ႉ ဢမ်ႇလီႁဵတ်းၵေႃႉ။ ၵူၼ်းသိုဝ်ႈယူဝ်း ဢမ်ႇလီလၢတ်ႈၵႂၢမ်းလပ်ႉၼႃႇ။ ၵူၼ်းသိုဝ်ႈယူဝ်းၼႆႉ ပေႃးလၢတ်ႈၵႂၢမ်းလပ်ႉဢမ်ႇလႆႈ မၼ်းၵေႃႈလၢတ်ႈၼႄပိူၼ်ႈမူတ်းဢႃႉၼႃႇ။ ပေႃးပဵၼ်ၵူၼ်းသိုဝ်ႈယူဝ်းၼႆႉ ယႃႇပေဢုပ်ႇၵႂၢမ်းလပ်ႉတီႈမၼ်းၼႃႇ။ ပေႃးဢုပ်ႇၵႂၢမ်းလပ်ႉၼႆႉ မၼ်းလပ်ႉ မၼ်းၵေႃႈလၢတ်ႈၼႄပိူၼ်ႈတူၺ်း။ ၵူၼ်းသိုဝ်ႈယူဝ်း ဢမ်ႇလီဢုပ်ႇၵႂၢမ်းလပ်ႉ။ ၵူၼ်းႁွႆႈမၢၵ်ႇၼပ်ႉၼႃႇ၊ ၵူၼ်းႁွႆႈမၢၵ်ႇၼပ်ႉ လူဝ်ႇမီးသိၼ်ၼႃႇ။ မၼ်းပဵၼ်ၶေႃႈလဵဝ်ၵၼ်။ ၵူၼ်းသိုဝ်ႈယူဝ်း ဢမ်ႇလီလၢတ်ႈတေႃႇၵႂၢမ်းလပ်ႉ၊ ၵူၼ်းႁွႆႈမၢၵ်ႇၼပ်ႉ လူဝ်ႇလႆႈမီးသိၼ်။ ၵမ်ႈၽွင်ႈ ႁွႆႈမၢၵ်ႇၼပ်ႉ ပဵၼ်သွင်ၶိူဝ်းသၢမ်ၶိူဝ်း သိၼ်မၼ်းထူးသင်ၼႃႇ။ ပေႃးႁွႆႈမၢၵ်ႇၼပ်ႉၵေႃႈ လူဝ်ႇမီးသိၼ်ၼိုင်ႈ၊ သိၼ်ၼႆႉ မီးႁႃႈသဵၼ်ႈၼႃႇ။ ၶေႃႈထီႉၼိုင်ႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ၶေႃႈထီႉသွင် ယႃႇလၵ်ႉၶူဝ်းလၢႆၶွင်ပိူၼ်ႈ၊ ၶေႃႈထီႉသၢမ် ယႃႇပေၵူတ်ႉမေးပိူၼ်ႈ ယႃႇပေၵူတ်ႉၽူဝ်ပိူၼ်ႈ၊ ၶေႃႈထီႉသီႇ ယႃႇပေလႅၼ်ပိူၼ်ႈၼႃႇ၊ ၶေႃႈထီႉႁႃႈ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈၼႃႇ။ ၸိူင်ႉၼႆ ႁႃႈၶေႃႈၼႃႇ။ สัมปติจฉามิ เพ็งเพ็ง ภาภา หาหา ฤาฤา สัมปติจฉามิ นาสังสิโม พรหมา จะ มหาเทวา สัพเพ ยักขา ปลายันติ พรหมา จะ มหาเทวา อภิลาภา ภวันตุ เม ဢေႃႈ။ ႁိူၼ်းႁဝ်းၵေႃႈမီး ဝီႈ ပေႃးမီးတီႈၵၢတ်ႇၵေႃႈ သိုဝ်ႉတီႈၵၢတ်ႇၵေႃႈလႆႈ ၵၢတ်ႇလူင်ၵေႃႈမီး။ မီး ဝီႈၵေႃႈမီး တႄႇၸွင်ႈတႄႉမီး။ ၾႆးၾႃႉၵေႃႈလႆႈ ၾႆးတဵၼ်းၵေႃႈလႆႈ တဵၼ်းၶဝ်ႈၽၼ်သႃၼၼ်ႉၵေႃႈလႆႈလူး တဵၼ်းယၢဝ်းယၢဝ်းလိူင်လိူင်ၼၼ်ႉ ဢဝ်တူၼ်ႈႁႂ်ႈမီးၶိုပ်ႈပၢႆ ႁႂ်ႈသွၵ်ႇၵေႃႈလႆႈ။ ၸိုဝ်ႈၵၢတ်ႇလူင်မိူၼ်ၵၼ်ၼႃႇ ၵၢတ်ႇလူင်ၼႆႉမီး ဝီႈၵေႃႈမီးၵၼ်ၼၼ်ႉၼႃႇ ယၢင်ႇၵေႃႈ တဵၼ်းၵေႃႈမီးၵၼ်ၼၼ်ႉၼႃႇ။ တဵၼ်းၶဝ်ႈၽၼ်သႃသွင်တူၼ်ႈ။ ဢေႃႈ ဢေႃႈ ဢေႃႈၶႃႈ။ ၵႃလမ် ဢမ်ႇလီပၼ်ပႂ်ႉပုင်းႁၵ်ႉ၊ ၽူႈလၵ်ႉ ဢမ်ႇလီပၼ်ပႂ်ႉႁိူၼ်း၊ ၵူၼ်းသိုဝ်ႈယူဝ်း ဢမ်ႇလီလၢတ်ႈၵႂၢမ်းလပ်ႉ၊ ၵူၼ်းယိပ်းမၢၵ်ႇၼပ်ႉ လူဝ်ႇလႆႈမီးသိၼ်။ ၵႃလူၼ်ႇႁိုဝ်ၼၵႃး ပေႃးႁၼ်မႃး ၸင်ႇၵွႆႈယုမ်ႇ။ တွင်းႁူႉတီႈပွင်ႇမၼ်းၼႃႇ၊ မၼ်းပွင်ႇဝႃႈ ၵႃႈပိူၼ်ႈၶႂ်ႈမေႃလၢတ်ႈ ႁဝ်းယႃႇပေယုမ်ႇ၊ ၵႃႈပိူၼ်ႈၶႂ်ႈမေႃဢုပ်ႇ ႁဝ်းၵေႃႈယႃႇပေယုမ်ႇ၊ ၵႃႈပိူၼ်ႈမႃးၸူဝ်း ႁဝ်းၵေႃႈယႃႇပေယုမ်ႇ၊ ၵႃႈပိူၼ်ႈလၢတ်ႈ ႁဝ်းၵေႃႈယႃႇပေယုမ်ႇ၊ ၵႃႈၼင်ႇႁဝ်းလႆႈယိၼ်း ႁဝ်းၵေႃႈယႃႇပေယုမ်ႇ။ ႁဝ်းထၢင်ႇဝႃႈ ၼႂ်းၸႂ်ႁဝ်းထၢင်ႇဝႃႈ ထၢင်ႇဝႆႉဢႃႈ ႁဝ်းသမ်ႉၵႂႃႇယိၼ်း ၼႆၵေႃႈယႃႇပေယုမ်ႇၼႃႇ။ ပေႃးဢမ်ႇပႆႇႁၼ်ၵပ်းတႃ ပေႃးပႆႇတူဝ်ထူပ်းၵပ်းတူဝ် ယႃႇပေယုမ်ႇလႃးလႃး ၼႆဝႃႈ ၵႂၢမ်းၶေႃႈၼႆႉ။ ၵႃလူၼ်ႇႁိုဝ်ၼၵႃး တူဝ်ထူပ်းမႃး ၸင်ႇၵွႆႈယုမ်ႇၼႃႇ။ ၵႃလူၼ်ႇႁိုဝ်ၼၵႃး ပိူၼ်ႈၶႂ်ႈလၢတ်ႈထၢင်ႇလၢတ်ႈၼၼ်ႉၼႃႇ၊ တူဝ်ထူပ်းမႃး ၸင်ႇၵွႆႈယုမ်ႇ။ ပေႃးတူဝ်ႁဝ်းဢမ်ႇပႆႇထူပ်းၼႆ ယႃႇပေယုမ်ႇၼႃႇ။ ၵႃလူၼ်ႇႁိုဝ်ၼၵႃး တူဝ်ႁၼ်မႃး ၸင်ႇၵွႆႈႁူႉ။ ၵႃလူၼ်ႇႁိုဝ်ၼၵႃး တူဝ်ႁၼ်မႃး ၸင်ႇၵွႆႈလၢတ်ႈ။ ၵႃဢမ်ႇတၢပ်ႈၼႄၵဝ်ႉ၊ ၵႃဢမ်ႇတၢပ်ႈၼႄၵဝ်ႉ လဝ်ႈဝဝ်ႈမိူၼ်ၵၼ်။ ယႃႇပေႁဵတ်း ၵႃၼႄၵဝ်ႉ ၵဝ်ႉၼႄၵႃ ၼင်ႈဢိင်ၽႃမိူၼ်ၵၼ်ၼႃႇ။ ယႃႇပေၼႄၵၼ်ၼႃႇ။ ၵူၼ်းႁဝ်းၼႆႉ မၼ်းမီးတၢင်းယုပ်ႈယွမ်းၵူႈၵေႃႉ၊ မီးတၢင်းၽိတ်းၵူႈၵေႃႉ၊ မီးတၢင်းယုပ်ႈယွမ်းၵူႈၵေႃႉ။ ၵဝ်ႁူႉၵူႈမဵဝ်းဢိူဝ်ႈၼႆ မၼ်းမီးႁေၵေႃႉ၊ ၵဝ်မေႃၵူႈမဵဝ်းဢိူဝ်ႈၼႆ မၼ်းမီးႁေၵေႃႉ။ မၼ်းႁူႉၽွင်ႈ၊ ပေႃးႁူႉမဵဝ်းၵေႃႈ ဢမ်ႇႁူႉမဵဝ်း၊ ပေႃးလႅတ်းမဵဝ်းၵေႃႈ ဢမ်ႇလႅတ်းမဵဝ်း၊ ပေႃးႁူႉမဵဝ်းၵေႃႈ ဢမ်ႇႁူႉမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူၼ်းၵူႈၵေႃႉ မီးတၢင်းႁူႉၵူႈၵေႃႉ၊ ၵူၼ်းၵူႈၵေႃႉ မီးၵႃႈၶၼ်ၵူႈၵေႃႉ၊ ၵူၼ်းၵူႈၵေႃႉ လၵ်းလႅမ်ၵူႈၵေႃႉ၊ ၵူၼ်းၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ။ တၢင်းမေႃၽႂ် တၢင်းမေႃမၼ်း၊ ၼမ်ႉၵတ်ႉၽႂ် ၼမ်ႉၵတ်ႉမၼ်း၊ တၢင်းႁဵတ်းၽႂ် တၢင်းႁဵတ်းမၼ်း၊ တၢင်းယၢမ်ႈၽႂ် တၢင်းယၢမ်ႈမၼ်း မီးၵူႈၵေႃႉၼႃႇ။ ယႃႇပေထၢင်ႇလဵၵ်ႉပိူၼ်ႈ၊ ပိူၼ်ႈၵေႃႈ ယႃႇပေထၢင်ႇလဵၵ်ႉႁဝ်း၊ ႁဝ်းၵေႃႈ ယႃႇပေထၢင်ႇလဵၵ်ႉပိူၼ်ႈ။ ၵႃးဢမ်ႇၽၢၼ်ႇဝၢင်းပၼ် ဢမ်ႇလီဢၼ်ၸႂ်လဵၵ်ႉ။ ၵႂၢမ်းၶေႃႈၼႆႉၵေႃႈ လူဝ်ႇႁူႉဝႆႉ။ ၵူၼ်းႁဝ်းၼႆႉ ၵႆႉၼႄဝႃႈ ၵၢမ်ႇၵဝ်ၼႆႉဢမ်ႇလီ ၵၢမ်ႇၵဝ်ၼႆႉဢမ်ႇလီၼႆ ပိူၼ်ႈလီဝႃႈ ပိူၼ်ႈလီဝႃႈ ၵၢမ်ႇႁဝ်းၼၼ်ႉ လီၵူႈၵေႃႉ။ ပေႃးၵၢမ်ႇဢမ်ႇလီၼႆ မႃးပဵၼ်ၵူၼ်းၵႄႈၼႃႇ။ ၵမ်ႈၽွင်ႈ ၼႄးၵၢမ်ႇၼႃႇ ၼႄးၵၢမ်ႇ ၼႄးၵုသူဝ်ႇ ယႃႇပေၼႄးၼႃႇ ယႃႇပေၼႄးလႃးလႃးၼႃႇ။ ၵႃႈၸၢင်ႉ 3000 ၵႃႈၼၢင်း 300 ဢၼ်ၼႆႉ ၵႂၢမ်းၵူႈပွၵ်ႈဢႃႈ။ ၵႃႈၸၢင်ႉ 3000 ၵႃႈၼၢင်း 300။ ပေႃးႁႂ်ႈၸၢင်ႉၵႃႈၼႆႉ လႆႈၸၢႆႇ 3000 ဢႃႈ၊ ပေႃးႁႂ်ႈၼၢင်းၵႃႈၼႆႉ လႆႈၸၢႆႇ 300။ ၼၢင်းငၢမ်းၼႆႉ ၼၢင်းလဝ်းၼႆႉ ၼၢင်းယိင်းလဝ်းၵႃႈၼႆႉ လႆႈၸၢႆႇ 300 ၸင်ႇၵွႆႈႁၼ်။ ပေႃးႁႂ်ႈၸၢင်ႉၵႃႈၼႆႉ ၸၢႆႇ 3000 ၸင်ႇၵွႆႈႁၼ်ဢႃႈ ၵူႈပွၵ်ႈ။ ၵႃႈပဵၼ်ၵႂၢမ်းသင်ႇၵႂၢမ်းသွၼ် ႁႂ်ႈၵဵပ်းမွၼ်တေႃႇၸူဝ်ႈၼႆဝႃႈ။ ပိူၼ်ႈသွၼ်ဝႆႉဝႃႈ ၵႃႈပဵၼ်ၵႂၢမ်းသင်ႇၵႂၢမ်းသွၼ် ႁႂ်ႈၵဵပ်းမွၼ်တေႃႇၸူဝ်ႈ။ ၵႃႈပိူၼ်ႈလၢတ်ႈ ယႃႇပေထွမ်ႇ၊ ၵႃႈပိူၼ်ႈထွမ်ႇ လႆႈႁူႉ ယႃႇပေလၢတ်ႈၼႃႇ။ ၵႃႈပိူၼ်ႈလၢတ်ႈ ယႃႇပေထွမ်ႇ၊ ၵႃႈတီႈႁဝ်းထွမ်ႇမႃးၼၼ်ႉ ယႃႇပေဢဝ်လၢတ်ႈ ႁႂ်ႈႁူႉဝႆႉၼႂ်းၸႂ်။ ၵႃႈလႆႈၵႃႈၵိၼ် ၵိၼ်းၸႂ်မိူဝ်ႈထဝ်ႈ။ ၵႃႈလႆႈၵႃႈၵိၼ် ၵိၼ်းၸႂ်မိူဝ်ႈထဝ်ႈ။ ဢၼ်ၼႆႉ တီႈပွင်ႇတေၶႂ်ႈဝႃႈ ပေႃးမိူဝ်ႈလဵဝ်ၼႆႉ ၵိၼ်သႆႈဢူဝ်ႈ ၵိၼ်ၼိူဝ်ႉမူ ၵိၼ်ၶႆမၼ်းၼမ်ၼမ် ၵိၼ်ၼိူဝ်ႉၼမ်ၼမ်။ ပေႃးၵိၼ်ၼမ်ၼမ်ၼႃႇ ပီးၼႃႇ၊ ပေႃးပီး ပေႃးထဝ်ႈမႃးၵေႃႈ ယေႃးၵႃႇၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႃႈလႆႈၵႃႈၵိၼ် ၵိၼ်းၸႂ်မိူဝ်ႈထဝ်ႈ။ မိူဝ်ႈလဵဝ်ၼႆႉ ပေႃးလႆႈၼမ်ၵေႃႈၵိၼ်ၼမ်၊ ပေႃးလႆႈၵိၼ် ပေႃးတၢၼ်ႇသိူဝ် ပိူၼ်ႈဝႃႈၼၼ်ၼႃႇ။ ပေႃးထဝ်ႈမႃးတုၵ်ႉၶၼႃႇ။ ၵႃႈလႆႈၵႃႈၵိၼ် ၵိၼ်းၸႂ်မိူဝ်ႈထဝ်ႈၼႃႇ ဢဝ်သွၼ်ဝႆႉ။ ၵႃႈလႆႈၵႃႈၵိၼ် ယႃႇပေႁဵတ်းၼႃႇ။ ပေႃးဝႃႈ ၵႃႈလႆႈၵႃႈၵိၼ်ၼႆလႄႈ ၵိၼ်းၸႂ်မိူဝ်ႈထဝ်ႈၼႃႇ။ ၵႃႈလႆႈၵႃႈၸၢႆႇ ၸၢင်ႈတၢႆၽၢၼ် ၼႆဝႃႈ။ လႆႈၼမ်ၵေႃႈ ၸၢႆႇၼမ်၊ မၢင်ၵေႃႉၼႆႉ ပေႃးလႆႈငိုၼ်းၼမ်ၵေႃႈ ၸၢႆႇၼမ်ၼႃႇ။ ၵႃႈလႆႈၵႃႈၽၢၼ် ၵႃႈလႆႈၵႃႈၸၢႆႇ ၵွႆပၢႆမၼ်း ၵွတ်ႇတၢႆၽၢၼ်ၼေႃႈ။ ပေႃးထဝ်ႈမႃး ၵွတ်ႇတၢႆၽၢၼ်ၼႃႇ ၵႃႈလႆႈၵႃႈၸၢႆႇၼေႃႈ။ ၵႃႈလႆႈၵႃႈတၢပ်ႇ ယၢပ်ႇၸႂ်မိူဝ်ႈထဝ်ႈ မိူၼ်ၵၼ်ၼႃႇ။ ၵႃႈလႆႈၵႃႈတၢပ်ႇ ယၢပ်ႇၸႂ်မိူဝ်ႈထဝ်ႈ။ ပေႃးလႆႈမႃး ၵူၼ်းၸၢႆးမၢင်ၵေႃႉ ပေႃးမီးငိုၼ်း 600 ဢဝ်ၵႂႃႇသိုဝ်ႉၵိၼ်လဝ်ႈ လဵင်ႉတႆးၵေႃႉ သဵင်ႈမူတ်းဢႃႈ။ မိူဝ်ႈၽုၵ်ႈမႃး တေႃႇမႄႈၶဝ် ဢမ်ႇမီးငိုၼ်းၵိၼ်ဢႃႈ။ ၼၼ်ႉၼႃႇ ပေႃးဝႃႈ ၵႃႈလႆႈၵႃႈတၢပ်ႇ ယၢပ်ႇၸႂ်မိူဝ်ႈထဝ်ႈ။ ပေႃးႁဵတ်းၸိူင်ႉၼၼ်ၼႆ မေးၵေႃႈဢမ်ႇမီးလႄႈဝႃႈၼေႃႈ၊ ပိူၼ်ႈပၢႆႈပႅတ်ႈမူတ်းဢႃႈ။ ႁဵတ်းတၢင်းၵႃႉၼႆႉ လူဝ်ႇလႆႈမီးသတိပိင်ႇၺႃႇ။ တေၵႂႃႇၵႃႉတၢင်းလႂ် ႁႂ်ႈလွမ်တူၺ်းငဝ်းလၢႆးလီလီ။ ၵႃႉဢေႇ ၸၢင်ႈၶေးႁူင်၊ ၵႃႉလူင် ၸၢင်ႈၶေးသုမ်း။ ပေႃးႁဝ်းဢမ်ႇႁူႉငဝ်းလၢႆးမၼ်းၼႆ ႁဝ်းယႃႇပေၵႃႉ။ ပေႃးႁဝ်းတေၵႃႉၶၢႆၼႆ ႁဝ်းလူဝ်ႇႁူႉငဝ်းလၢႆးမၼ်းလီလီ။ မၢင်ပွၵ်ႈ ၵႃႉဢိတ်းၵူၺ်းၵေႃႈ လႆႈဢမျၢတ်ႈၼမ်၊ မၢင်ပွၵ်ႈ သိုဝ်ႉၼမ်ၼမ်ဢႃႈ ၶၢႆဢမ်ႇလႆႈ ၼၼ်ႉၼႃႇ ၼေႃႈ။ ပေႃးတေႁဵတ်းတၢင်းၵႃႉၵေႃႈ လူဝ်ႇလႆႈႁူႉငဝ်းလၢႆး လွင်ႈပိူၼ်ႈလွင်ႈႁဝ်း ၽၢႆႇပိူၼ်ႈၽၢႆႇႁဝ်း ၸင်ႇၵွႆႈၵႃႉၶၢႆဝႃႈ။ ၵႃႇၵၢတ်ႇ ၵႃႇပွႆး ဢမ်ႇပႃးငိုၼ်း ပေႃးပွၵ်ႈၶိုၼ်း ၼႃႈငဝ်ၼႃႇ။ ၵႂႃႇၵၢတ်ႇ ၵႂႃႇပွႆး ဢမ်ႇပႃးငိုၼ်း ပေႃးပွၵ်ႈၶိုၼ်း ၼႃႈငဝ်ၼႃႇ။ မိူဝ်ႈၵႂႃႇပွႆးလႆႈၵႂႃႇၼႃႇ ၼုင်ႈၶူဝ်းမႂ်ႇၵႂႃႇ ၵႂႃႇၵျေႃႇၵႂႃႇမူၼ်ႈၼႂ်းပွႆး ၶႂ်ႈၵိၼ်တၢင်းၵိၼ်ၵေႃႈ ဢမ်ႇလႆႈၵိၼ်ၼႃႇ တွင်ႉမႆႈၶဝ်ႈၵေႃႈ ဢမ်ႇလႆႈၵိၼ်ၼႃႇ ပွၵ်ႈမႃးႁိူၼ်းၼႃႇ ငဝ်လူင်းမႃးၼႃႇ။ ၵႂႃႇၸူးၸဝ်ႈၶုၼ် ယႃႇပေၵႂႃႇပႃႈၼႃႈ ၵႂႃႇၸူးၶႃႈ ယႃႇပေၵႂႃႇပႃႈလင် ၼႃႇ။ ဢၼ်ၼႆႉတႄႉ ဝူၼ်ႉၼင်ႇၵူၺ်း။ ပေႃးပဵၼ်ၸဝ်ႈၶုၼ်ၼႆႉ ပေႃးၵႂႃႇတၢင်းၼႃႈၼႆႉ ႁဝ်းဢမ်ႇၼပ်ႉထိုဝ်ၶဝ်ၼေႃႈ၊ ႁဝ်းဢမ်ႇလူဝ်ႇၵႂႃႇတၢင်းၼႃႈ၊ ၵႂႃႇတၢင်းၶၢင်ႈ ၵႂႃႇတၢင်းလင်ၼႃႇ ဝႃႈၵႂႃႇၸူးၶုၼ်ၼၼ်ႉၼႃႇ။ တႄႇဝႃႈ ပေႃးၵႂႃႇၸူးၶႃႈၼႃႇ ၶႃႈၸႂ်ႉႁဝ်းၼၼ်ႉ တပႄးတပၢၼ်းႁဝ်းၼၼ်ႉ ႁႂ်ႈၵႂႃႇတၢင်းၼႃႈသိုဝ်ႈသိုဝ်ႈလႄႈၼႃႇ။ ၵႂႃႇၸူးၶုၼ် ယႃႇပေၶဝ်ႈတၢင်းၼႃႈ၊ ၵႂႃႇၸူးၶႃႈ ယႃႇပေၶဝ်ႈတၢင်းလင်။ ၵႂႃႇထိူၼ်ႇ လူဝ်ႇပႃးလႅဝ်းပႃးၽႃႉ ၼႃႇ။ ၵႂႃႇထိူၼ်ႇ လူဝ်ႇပႃးလႅဝ်းပႃးၽႃႉ ၼႃႇ။ ၵႂႃႇထိူၼ်ႇ လူဝ်ႇပႃးလႅဝ်းပႃးၽႃႉ ဝီႇရိယ ၸၢင်ႈၺႃးသိူဝ် ၼႃႇ။ ပေႃးပႃးလႅဝ်းပႃးၽႃႉၼႆႉ မၼ်းၵူဝ်ႁဝ်းဢႃႈ၊ ပေႃးႁဝ်းဢမ်ႇပႃးႁၢင်ႈၼႆ ၵိၼ်ႁဝ်းဢႃႈၼႃႇ။ ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းႁူႉငၢႆႈ ၼႆဝႃႈ။ ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းႁူႉငၢႆႈ ၼေႃႈ။ ၵႂႃႇၼႃႈႁႂ်ႈတူၺ်းလင် ၶူဝ်းသင်တူၵ်းႁူႉငၢႆႈ ၼႃႇ။ ၵႂႃႇၼႃႈႁႂ်ႈတူၺ်းလင် လိုမ်းသင်ၵေႃႈၶိုၼ်းလႆႈ ၼေႃႈ၊ မိူၼ်ၵၼ်ၼႃႇ ၼေႃႈ။ ၸိူင်ႉၼႆ ၵႂၢမ်းႁဝ်းၼႆႉ ၵႃႈၼႃႇ ၵႂၢမ်းတႆးႁဝ်းၼႆႉ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶုၼ်ႁေႃၶမ်း ၶိူဝ်းၸဝ်ႈႁေႃသႅင်ႁေႃၶမ်း ၶိူဝ်းၸဝ်ႈၽႃႉ ၼႃႇ။ ႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ် ႁဝ်းပဵၼ်ၶိူဝ်းၵူၼ်းတီႈပေႉတူဝ်ၵူႈမဵဝ်း မီးၵႂၢမ်းလၢတ်ႈ မီးလိၵ်ႈလၢႆး မီးၽိင်ႈငႄႈ မီးဝၢၼ်ႈမိူင်း မီးၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ ၶွင်ႁဝ်း တဵမ်ထူၼ်ႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ၵႂၢမ်းသွၼ်ႁဝ်းၼႆႉ ၶႅမ်ႉၼႃႇ။ ၵူၼ်းၵူႈပွၵ်ႈ ႁဵတ်းဝႆႉၼႂ်းလိၵ်ႈဢၼ်ၼႆႉ မီးဝႆႉၼႂ်းလိၵ်ႈပပ်ႉ ပၢၼ်ၸဝ်ႈၵၢင်းသိူဝ်ၶဝ်ပုၼ်ႉၼႆႉ ပူၼ်ႉမႃး 700 ပီယဝ်ႉဢႃႈ ၼႃႇ။ ၶူဝ်းၼၵ်း ၼႃႇ ၶိူင်ႈၶူဝ်းၼၵ်း ဢမ်ႇလီပၼ်ၵူၼ်းထဝ်ႈ။ ၶိူင်ႈၶူဝ်းၼၵ်း ဢမ်ႇလီပၼ်ၵူၼ်းထဝ်ႈ။ ၵူၼ်းမဝ်းလဝ်ႈ ဢမ်ႇလီႁဵတ်းၵေႃႉ။ ၵႂႃႇလႄႇၸဝ်ႈႁႆႈ ၵႆႉလႆႈၵိၼ်တႅင်။ ၵူၼ်းမိူင်းႁဝ်း ပိူၼ်ႈႁဵတ်းႁႆႈ ႁဵတ်းႁႆႈဢၼ်ဝႃႈ ႁဵတ်းၸွမ်းလွႆၼၼ်ႉၼႃႇ ပိူၼ်ႈႁဵတ်းႁႆႈ။ ပေႃးႁဵတ်းႁႆႈၼႆ ၸွမ်းလႅၼ်ႁႆႈ ပိူၼ်ႈၼၢမ်ႉၽုၵ်ႇတႅင်ဝႆႉ။ ၵႂႃႇလႄႇၸဝ်ႈႁႆႈ ၵႆႉလႆႈၵိၼ်တႅင်ၼႃႇ။ ၵႂႃႇတၢင်းလႂ် ႁႂ်ႈပဵၼ်မူႇ၊ ယူႇတီႈလႂ် ႁႂ်ႈပဵၼ်ၸုမ်း ၼႆဝႃႈ။ ၵူၼ်းႁဝ်းၼႆႉ ပေႃးၵႂႃႇၵေႃႉလဵဝ်ၼႆႉ ပေႃးပဵၼ်မႃးၼႆႉ ၽႂ်ဢမ်ႇၸၢင်ႈၸွႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၵႂႃႇ လူဝ်ႇၵႂႃႇပဵၼ်မူႇပဵၼ်ၸုမ်း။ မႃၼမ် မႃပေႉမူ၊ မူၼမ် မူပေႉမႃ၊ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ။ ႁႂ်ႈၵႂႃႇပဵၼ်ၸုမ်းပဵၼ်မူႇ ၼမ်ၼမ်ၼႃႇ တေလႆႈပေႉပိူၼ်ႈ။ ၵႂႃႇႁႃမႃ ယႃႇၵႂႃႇတၢင်းၼႃႈ၊ ၵႂႃႇႁႃမႃႉ ယႃႇၵႂႃႇတၢင်းလင်။ ပေႃးႁဝ်းၵႂႃႇႁႃမႃၼႆႉ မႃၼႆႉ ၶဵဝ်ႈငၢၼ်းၶူပ်းႁဝ်း မီးတၢင်းၼႃႈ။ ပေႃးၵႂႃႇႁႃမႃႉၼႆႉ ႁဝ်းၵႂႃႇတၢင်းလင် မၼ်းပိတ်ႉႁဝ်းၼၼ်ႉၼႃႇ။ ၵႂႃႇႁႃမႃ ယႃႇၵႂႃႇတၢင်းၼႃႈ၊ ၵႂႃႇႁႃမႃႉ ယႃႇပေၵႂႃႇတၢင်းလင်ၼႃႇ။ ၵႂႃႇဢမ်ႇထုၵ်ႇယေးတိၼ် ၵိၼ်ဢမ်ႇထုၵ်ႇယေးၵမ်း ၸၢင်ႈတၢႆဝႃႈ။ ၵႂႃႇဢမ်ႇထုၵ်ႇယေးတိၼ် ၵိၼ်ဢမ်ႇထုၵ်ႇယေးၵမ်း ၸၢင်ႈတၢႆၼႃႇ။ ၵႂႃႇဢမ်ႇထုၵ်ႇယေးတိၼ် ၵိၼ်ဢမ်ႇထုၵ်ႇယေးၵမ်း ၸၢင်ႈတၢႆ။ ပေႃးၵႂႃႇၽိတ်းၵေႃႈ ၵႂႃႇတၢင်းၵႂႃႇၽိတ်းၵေႃႈ ပိူၼ်ႈဢဝ်တၢႆၼႃႇ။ ပေႃးတၢင်းၵိၼ်ၽိတ်းၵေႃႈ တၢႆယွၼ်ႉတၢင်းၵိၼ်ၼႃႇ။ ပိူၼ်ႈဝႃႈ ၵႂႃႇဢမ်ႇထုၵ်ႇယေးတိၼ် ၵိၼ်ဢမ်ႇထုၵ်ႇယေးၵမ်း ၸၢင်ႈတၢႆ။ လၢတ်ႈၵႂၢမ်းလီၼိုင်ႈၵမ်း တၢၼ်ႇၶမ်းၼိုင်ႈၸွႆႉ။ လၢတ်ႈၵႂၢမ်းလီၼိုင်ႈၵမ်း တၢၼ်ႇၶမ်းၼိုင်ႈၸွႆႉ။ သူပ်းမေႃယေႃး ၶေႃးၵိၼ်ဢိမ်ႇ။ ၵူၼ်းသိုၵ်း ယႃႇပေၽၢတ်ႇၶိူင်ႈ။ ၼူၵ်ႉႁင်းသႃႇ ယႃႇပေၽၢတ်ႇၶူၼ်။ ၵူၼ်းသိုၵ်း ယႃႇပေၽၢတ်ႇၶိူင်ႈ၊ ၼူၵ်ႉႁင်းသႃႇ ယႃႇပေၽၢတ်ႇၶူၼ်။ ၵူၼ်းသိုၵ်းၼႆႉ ပေႃးၵႂႃႇတၢင်းလႂ် ပႃးၵွင်ႈပႃးမၢၵ်ႇၶဝ် တဵမ်တဵမ်ထူၼ်ႈထူၼ်ႈၼႆႉ ပွင်ႇဝႃႈၵူၼ်းသိုၵ်းဢႃႈ။ ၼူၵ်ႉႁင်းသႃႇၼႆႉ ပေႃးၵႂႃႇတၢင်းလႂ် ၶူၼ်မၼ်းႁိူင်းလီၼႃႇ၊ ၶူၼ်ၼူၵ်ႉႁင်းသႃႇၼႆႉ ႁၢင်ႈလီၼႃႇ။ ပေႃးမၼ်းမီးၶူၼ်ႁၢင်ႈလီ ပိူၼ်ႈၵေႃႈဢၢမ်းမၼ်းၼႃႇ။ တႄႉတႄႉၵေႃႈ မိူၼ်ၵၼ်ၼႃႇၼေႃႈ၊ ပဵၼ်ၼူၵ်ႉထမ်ႇမတႃႇၵူၺ်း၊ ၵူၺ်းၵႃႈ ၶူၼ်ႁၢင်ႈလီၼႃႇ ပိူၼ်ႈႁွင်ႉၼူၵ်ႉႁင်းသႃႇ။ ၵူၼ်းသိုၵ်းၼႆႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၵၼ်ၵေႃႈ ၵူၺ်းၵႃႈ ပေႃးသႂ်ႇၶူဝ်းသိုၵ်းႁေ ပႃးၵွင်ႈႁေ ပႃးမၢၵ်ႇႁေ ပိူၼ်ႈၵေႃႈၼပ်ႉထိုဝ်မၼ်းၼႃႇ။ ၵူၼ်းသိုၵ်း ဢမ်ႇလီၽၢတ်ႇၶိူင်ႈ၊ ၼူၵ်ႉႁင်းသႃႇ ဢမ်ႇလီၽၢတ်ႇၶူၼ်။ ၵေႃႇၸႃႉမိူဝ်ႈတေၽၢၼ်။ ၶၢႆၵၢႆးငၢၼ်းတေႃႇၽၢႆႉ။ ၵမ်ႈၽွင်ႈၼႆႉ မီးၵၢႆးတူဝ်ယႂ်ႇၼႃႇ ၵႂႃႇၶၢႆႁႂ်ႈတေႃႇၽၢႆႉ ၽၢၼ်ၼႃႇ။ ၵေႃႇၸႃႉမိူဝ်ႈတေၽၢၼ် ၶၢႆၵၢႆးငၢၼ်းတေႃႇၽၢႆႉ။ ၵေႃႇၸႃႉမိူဝ်ႈတေၽၢၼ် ၶၢၼ်ႉႁဵတ်းၵၢၼ်။ ၵေႃႇၸႃႉမိူဝ်ႈတေၽၢၼ် ပဵၼ်ၵူၼ်းၶၢၼ်ႉႁဵတ်းၵၢၼ်ၼႃႇ၊ ပေႃးၶၢၼ်ႉႁဵတ်းၵၢၼ်ၼႆ ၽၢၼ်။ ၵေႃႇၸႃႉမိူဝ်ႈတေမီး လဵၵ်း ဢဝ်လဵၵ်းၸီးလႅၵ်ႈၵွင်ႈ။ ၵေႃႇၸႃႉမိူဝ်ႈတေမီး ဢဝ်လဵၵ်းၸီးလႅၵ်ႈၵွင်ႈ။ ၵေႃႇၸႃႉမိူဝ်ႈတေႁဵဝ် ထွတ်ႇၶူဝ်းၶဵဝ်ၼုင်ႈသိၼ်ႈ။ ၵႂၢမ်းၶေႃႈၼႆႉတႄႉ မႅၼ်ႈၶုၼ်သႃႇလီလီဢႃႈၼႃႇ။ ၶုၼ်သႃႇၶဝ်ႁဵတ်းသိုၵ်းတႆး ၼုင်ႈၶူဝ်းၶဵဝ် ပိူဝ်ႈၵႂႃႇၼုင်ႈ ပိူဝ်ႈၵႂႃႇယူႇၸွမ်းမၢၼ်ႈၼေႃႈ ၼုင်ႈသိၼ်ႈတူင်ႇဢႃႈ တၢႆၵမ်းလဵဝ်။ ၶုၼ်သႃႇလႆႈယူႇ 3 ပီ တၢႆဢႃႈ။ ၵႂၢမ်းၶေႃႈၼႆႉမႅၼ်ႈၵႄႈ။ ၵေႃႇၸႃႉမိူဝ်ႈတေႁဵဝ် ထွတ်ႇၶူဝ်းၶဵဝ်ၼုင်ႈသိၼ်ႈ မႅၼ်ႈၵႄႈ။ ၵူၼ်းသိုၵ်းၼႆႉ ပေႃးၵႂႃႇယူႇၸွမ်းမၢၼ်ႈၼႆ လႆႈၼုင်ႈသိၼ်ႈ ၵွႆၵေႃႈလႆႈၵေႃႉၼၼ်ႉၼႃႇ၊ ဢသၢၵ်ႈၵွႆၵေႃႈလႆႈၵေႃႉၼၼ်ႉၼႃႇ၊ မၼ်းလွတ်ႈလႆႈၵေႃႉ။ ၵေႃႉၵူဝ်ၸၢင်ႈၽၢၼ် ၵေႃႉႁတ်းႁၢၼ်ၸၢင်ႈမၢၵ်ႈမီး။ ၵူၼ်းမီးၸႂ်ၵူဝ်ၸၢင်ႈၽၢၼ်၊ ၵူၼ်းမီးၸႂ်ႁတ်းႁၢၼ်ၸၢင်ႈမၢၵ်ႈမီး။ ၵေႃႉၸၢႆးမီးပိင်ႇၺႃႇ လီသေႇၶႃႇလီတွၼ်း။ ၵေႃႉၸၢႆးမီးပိင်ႇၺႃႇ လီသေႇၶႃႇလီတွၼ်း။ ၵေႃႉသိုဝ်ႉၶႂ်ႈလႆႈလၢႆ ၵေႃႉၶၢႆၶႂ်ႈလႆႈယႂ်ႇ။ ၵူၼ်းသိုဝ်ႉၶႂ်ႈလႆႈလၢႆ ၵူၼ်းၶၢႆၶႂ်ႈလႆႈယႂ်ႇ။ ၵူၼ်းသိုဝ်ႉၼႆႉ ၶႂ်ႈလႆႈလၢႆၵေႃႈ မၼ်းၶႂ်ႈပၼ်ငိုၼ်းၼႃႇ၊ တႄႉမၼ်းပဵၼ်ၵႃႈၶၼ်ပိူၼ်ႈၵေႃႈ ၵႃႈလႆႈပၼ်ၼႃႇ။ ၵူၼ်းသိုဝ်ႉၶႂ်ႈလႆႈလၢႆ ၵူၼ်းၶၢႆၶႂ်ႈလႆႈယႂ်ႇ။ ၵေႃႉပေႃႉယူႇၸမ် ၵေႃႉၸွႆႈယူႇၵႆ။ ဢၼ်ၼႆႉၵေႃႈ လူဝ်ႇႁူႉဢႃႈ။ ၵေႃႉပေႃႉယူႇၸမ် ၵေႃႉၸွႆႈယူႇၵႆ။ ပီႈၼွင်ႉမိူင်းတႆးႁဝ်း ၵူၼ်းမိူင်းတႆးႁဝ်းၼၼ်ႉ ပေႃႈမႄႈမိူင်းတႆးႁဝ်းၼၼ်ႉ ယူႇၸမ်မၢၼ်ႈ၊ ပေႃးမၢၼ်ႈတေမႃးပေႃႉႁဝ်းၼႆ ပႆမႃးပေႃႉလႆႈၵူႈဝၼ်းဢႃႈ။ ပေႃးတေဝႃႈ ႁႂ်ႈသိုၵ်းတႆးမိူဝ်းၸွႆႈၼႆ သိုၵ်းတႆးၼႆႉ ယူႇၵႆၼႃႇ ယူႇၸဵမ်လႅၼ်လိၼ်မိူင်းထႆးၼႆႉ ပႆမိူဝ်းၶၢဝ်းတၢင်းပဵၼ် 20 ဝၼ်း ၼင်ႇၵွႆႈထိုင်။ ဢၼ်ၼၼ်ႉၼႃႇ ပိူၼ်ႈဝႃႈ ၵူၼ်းပေႃႉယူႇၸမ် ၵူၼ်းၸွႆႈယူႇၵႆ။ ၵေႃႉၽူႈမီးပိင်ႇၺႃႇ လီၵႆႉၵႂႃႇလႄႇၸႂ်းၼႃႇ။ ၵေႃႉၽူႈမီးပိင်ႇၺႃႇ လီၵႆႉၵႂႃႇလႄႇၸႂ်းၼႃႇ။ ၵေႃႉၽူႈမီးပိင်ႇၺႃႇ လီၵႆႉၵႂႃႇလႄႇၵႂႃႇၸႂ်းၼႃႇ။ ပေႃးဝႃႈ ၵႂႃႇလႄႇၵူၼ်းမီးပိင်ႇၺႃႇၼႆလႄႈ တၢင်းႁူႉ။ ၵေႃႉယွင်ႈပဵၼ်တပႄး ၵေႃႉၼႄးပဵၼ်သြႃႇ။ ၵေႃႉယွင်ႈပဵၼ်တပႄး ၵေႃႉၼႄးပဵၼ်သြႃႇ။ ပေႃးႁဝ်းႁဵတ်းတၢင်းႁၢင်ႈ မၼ်းမႅၼ်ႈမဵဝ်းၼႆ ပိူၼ်ႈမႃးတၵ်ႉႁဝ်းၼႆ ၵေႃႉၼၼ်ႉၼႃႇ ပဵၼ်သြႃႇႁဝ်းဢႃႈ။ ၵူၼ်းၵေႃႉလဵဝ် လၢမ်းလိမ်းၵႂႃႇ ၽႃႇပုၵ်ႉၸ ၸၢင်ႈတၢႆၼႆႉ။ ၵေႃႉလဵဝ် လၢမ်းလိမ်းၵႂႃႇ ၽႃႇပုၵ်ႉၸ ၸၢင်ႈတၢႆၼႆႉ။ ပေႃးၵႂႃႇတၢင်းလႂ် လူဝ်ႇမီးတႄႉၵေႃႉ၊ ပေႃးၵႂႃႇၵေႃႉလဵဝ်ၼႆႉ ၸၢင်ႈတၢႆဝႃႈ။ ၵူၼ်းႁိတ်ႉၼိူဝ်ႉပႃမူ ၸႂ်ဢဵတ်းလူၽၢတ်ႇႁၢင်ႈ။ ၵူၼ်းႁိတ်ႉၼႆႉ ၶဝ်ဢမ်ႇဢဵတ်းလူၽႂ်ၼႃႇ၊ ၵူၼ်းႁိတ်ႉၼႆႉ လူဝ်ႇလႆႈၵိၼ်ၼိူဝ်ႉပိူၼ်ႈၵၼ်ၼႃႇ။ ၵေႃႉဢီးလိုမ်း ၵေႃႉလူမ်ႉဢမ်ႇလိုမ်း။ ၵေႃႉဢီးလိုမ်း ၵေႃႉလူမ်ႉဢမ်ႇလိုမ်း ၼႃႇ။ ၵမ်းၵႂႃႇမႃးႁေႃးထႅင်ႈၼေႃႈ ပီႈၼွင်ႉမႃးၼႃႇ၊ ယွၼ်းၼႃႈၶၢင်ႈ ပေႃႈမႄႈပီႈၼွင်ႉၶဝ်ၵွၼ်ႇ။ ၵေႃႉဢီးလိုမ်း ၵေႃႉလူမ်ႉဢမ်ႇလိုမ်း မၼ်းဝႃႈ ပေႃးႁဝ်းႁဵတ်းတၢင်းပိူၼ်ႈၼႆႉ ႁဝ်းတေလိုမ်းဢႃႈ၊ ၵေႃႉဢၼ်ၸဵပ်းၼၼ်ႉ မၼ်းလိုမ်းၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈမီးမဵတ်ႉတႃႇ ႁၵ်ႉၵၼ်၊ ႁႂ်ႈမီးပိင်ႇၺႃႇ မီးသတိၼႃႇ၊ ယႃႇပေႁဵတ်းႁႂ်ႈပိူၼ်ႈၸဵပ်းၼႃႇ၊ ယႃႇပေႁဵတ်းႁႂ်ႈပိူၼ်ႈသုမ်းၼႃႇ။ ႁဝ်းလူဝ်ႇမီးသတိ လူဝ်ႇမီးပိင်ႇၺႃႇ လူဝ်ႇမီးၸႂ်မဵတ်ႉတႃႇတြႃးၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။